ၶႃႈၼွႆႉ ဢမ်ႇပွႆႇဝၢင်းပႅတ်ႈ တူၺ်းယၢပ်ႇတူၵ်းၶႃႈ ၶုၼ်ၸဝ်ႈၾႃႉၵွင်ႈၶႃႈ တီႈၵႃႈပိူၼ်ႈလွႆးၵၼ်ၼေႃႈ မိူဝ်ႈၼႆႉ။ လႄႈပၼ်ၵႃႈၵၼ်ၼႃႇ ၵေႃႈႁၼ်ၼႃႇ။ ႁႃၶဝ်ႈယႃႇဢိုၼ်ႇ ႁႃငိုၼ်းယႃႇၶၢၼ်ႉ ႁႃပႃဢမ်ႇလႆႈ ငူမ်ႈႁွႆ ဢမ်ႇလႆႈတူဝ်လွႆ ဢဝ်တူဝ်ၼမ်ႉ ႁဝ်းႁူႉၸႂ်ပိူၼ်ႈ ယႃႇပွႆႇငိူၼ်ႈၸႂ်ႁဝ်း ႁဝ်းပဵင်းၶႃ ႁႃပဵင်းၶဝ်ႈ ၸဝ်ႈၵဝ်ႇပဵင်းႁူဝ်မႄႈတိၼ် ႁဝ်းႁဵတ်းႁဝ်းလႆႈ ႁႂ်ႈဢဝ်ၽႂ်ဢမ်ႇပၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ၽေႃႇမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႇၸေႇ ဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၵိုၵ်းၵၢၵ်ႇၵိုတ်းပၢၼ် ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၼႂ်းၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ပေႃးၽႃႇသႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ႁႂ်ႈလႆႈပဵၼ်ပီႇၸေႇ ဢယေးယႂ်ႇ တေႃႇလုၵ်ႈလၢၼ်ၸိူဝ်ႉၶိူဝ်းတႆးႁဝ်းၶႃႈ ယူႇၵႂႃႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ထွမ်ႇတဵဝ်းငဝ်းတေႃႇထိုင်ပၢႆ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း ၼွင်ႉၼွင်ႉမီးၼႃးမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်ႈၼႃႈပႃးၽွမ်ႉၵၼ် သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼမ် ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း ၼွင်ႉမၢင်မီးၼႃးမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း ၼွင်ႉမၢင်မီးၼႃးမိူင်းတႆးႁဝ်း။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ တႆးပၢၼ်ၵဝ်ႇႁဝ်းၶႃႈ ၼမ်ႉၵႂၢမ်းၶွင်ၼၢင်းၸၢမ်ၶိူဝ်း ဢုတ်းဢုတ်းလဝ်းလဝ်း ၶၢဝ်ၶၢဝ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မေႃၵႂၢမ်းၼၢင်းၸၢမ်ၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်း လွမ်မုၼ်တူၼ်ၸႂ် ပၼ်ၼမ်ႉၵႂၢမ်း ပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ပဵၼ်ဢမတႃႇၶိူဝ်းတႆးႁဝ်းၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမူၼ်ႈလႆႈပျေႃႇၵၼ်မႃးၼေႃႈ။ ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်းၶႃႈ ၼႃႈမိူင်းတႆးႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ထွမ်ႇငိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ထဝ်ႈၼႃႉ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း လႆႈၸွမ်းၵၼ် ၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လိၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇပၼ်ၺႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီပႃး ၵဵဝ်ႇၸႃႉ ၸွႆႈၵၼ်ထွမ်ႇငိၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်သျႄး ၸွႆႈၵၼ်ထွမ်ႇငိၼ်းလူတူၺ်း ၸွမ်းတိတ်းတၢမ်းၵၼ် ဢမ်ႇဝႃႈတၢင်းလႅင်း ႁူင်းပွႆႇသဵင်ၼေႃႈ တၢင်း FM ၵေႃႈယဝ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးတေတွႆႇသၢႆမၢႆၽူင်း ဢႃးၵူဝ်း မိူဝ်ႈၶၢဝ်းၽုၺ်ႇၵႂၢမ်းၼႆႉ ဢမ်ႇၼၼ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၶၢဝ်းတိုၵ်ႉဢုပ်ႇယူႇၼႆႉၵေႃႈ မၼ်းပႆႇလႆႈဢုပ်ႇၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jadepangkao.com တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းသေၵမ်းၶႃႈၼေႃႈ။ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမုတိတႃႇသေလႄႈ ၸူမ်းၸွမ်းပီႈၼွင်ႉ လုၵ်ႈလၢၼ်ပီႈၼွင်ႉတႆး ၸဵမ်ဝၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီး ႁူပ်ႉထူပ်းတၢင်းႁိူဝ်ႈပိူင်သႂ် ၵႄႈၵၢင်မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ လႆႈႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ လႆႈမီးတၢင်းၸိုၼ်ႈသႃႇ လႆႈမီးတၢင်းသႃႇယႃႇသိူဝ်းၸႂ် လႆႈမိူဝ်ႈၼႆႉ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ၽႂ်ၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 23 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 လွင်ႈ 1 ၶမ်ႈ ၸၢင်ႉၶဵဝ်ၸၢင်ႉၶမ်း ယုၵ်ႉတိၼ်တမ်ႈမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပိတ်ႉၸေးၼမ်လိူင်ႇၶိုၼ်ႈၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 6 ၼၼ်ႉ ပဵၼ်လိူၼ်ၵူပ်ႉၶႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေလႆႈလပ်း လပ်းၵိၵ်ႉၵေႃႈ ပွင်ႇဝႃႈ တေလႆႈလပ်း 15 ၶမ်ႈ တေၵႂႃႇလပ်းယူႇၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေပဵၼ်လိူၼ် 6 လပ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ပဵၼ်လိူၼ် 6 လွင်ႈ 1 ၶမ်ႈၶႃႈဢေႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း လီမျၢတ်ႈထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ ထႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပိတ်ႉၸေး ဢမ်ႇလီၼႃႈၽၢႆႇ ၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပႆႇလီႁဵတ်းၶႃႈ လွင်ႈၼႆႉ ငိူင်ႉဝႄႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ လွင်ႈၼႆႉ ငိူင်ႉဝႄႈပႃး။ မိူဝ်ႈၼႆႉပဵၼ်ဝၼ်းဝႃႈ မႁႃႇသလေႃးၵ ဝႃႇၸႃႇၼမ်ႉၵႂၢမ်း ဢမ်ႇမီးတၢင်းသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၶိၼ်းၵၼ် ၸႃႉၸိူဝ်းၼႆႉ ယႃႇပေႁဵတ်းလႃးလႃး ဝၼ်းမိူဝ်ႈၼႆႉၼေႃႈ။ မိူၼ်ၼင်ႇၽႂ်လႂ်ၵေႃႈယဝ်ႉ မႃးယွမ်းႁိမ်ငိုၼ်းႁဝ်း ၸႂ်ႉဝႃႇၸႃႇႁိမ်မၼ်းၼႄႇ ၸႂ်ႉဝႃႇၸႃႇၸိူဝ်းဢဝ်ၼႄႇ ဝႃႇၸႃႇၼမ်ႉၵႂၢမ်း ဢမ်ႇလီၼပ်ႉယမ်ၵူဝ်းၵႂၢႆး မိူဝ်ႈၼႆႉ ငိူင်ႉဝႄႈလွင်ႈၼႆႉ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ လွင်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်ႈႁူပ်ႉထူပ်းမိူဝ်ႈၼႆႉယဝ်ႉတႄႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ လႆႈလီၼႃႇ မိူဝ်ႈၼႆႉၶႃႈၼေႃႈ။ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ၸဝ်ႈဝၢၼ်ႈၸဝ်ႈမိူင်းပႃး ၵေႃႈၵႂႃႇၵႃႉမိူင်းၵႆ ႁႂ်ႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၵႃႉ ဢွင်ႇၶၢႆမၢၼ် ၸဵဝ်းလႆႈၵႃႉၶၢႆၶၢတ်ႇ ၸဵဝ်းလႆႈပွၵ်ႈႁိူၼ်းပွၵ်ႈယေး ပွၵ်ႈႁႃလုၵ်ႈႁႃမေးၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တၢင်းႁိူင်းပိူင်းသႂ်ၽႃႉတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈပႃး ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ မူၼ်ႉမႄးလႆႈလီၼႃႇၶႃႈ မိူဝ်ႈၼႆႉ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး တႃႇၵဵဝ်ႇၸႃးလွင်ႈၽုၵ်ႇလွင်ႈသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး မိူဝ်ႈႁဝ်းတေတႄႇယႃႉ တေၽဵဝ်ႈႁႆႈၽဵဝ်ႈသူၼ်ဝႃႈ တေၸႃႉၽုၵ်ႇ တေၸႃႉသွမ်ႈဝႃႈ ဢဝ်ႁၢၵ်ႈဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်ယွတ်ႈဢဝ်ဝႂ်ၵေႃႈယဝ်ႉ ႁႂ်ႈလႆႈတႆႈလၢတ်ႈတႃႇသေႇ ၼႂ်းၵၢင်ပၢင် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ႁဝ်း 16 လႅမ်ႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႄၼႆႉ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီ တေႃႇၼႃႈၵၢၼ်ႁဝ်း တေႃႇၶူဝ်းၽုၵ်ႇၶူဝ်းသွမ်ႈႁဝ်း။ မိူၼ်ၼင်ႇတေဢဝ်သတ်းၶဝ်ႈလဵင်ႉ ၸႃႉၸိူဝ်းၼႆႉ တေသိုဝ်ႉသတ်းမႃးဝႃႈ လႆႈၶၢႆဢွၵ်ႇၵႂႃႇဝႃႈ ၸႃႉၸိူဝ်းၼႆႉ တေၸႃႉဢဝ်သတ်းၶဝ်ႈလွၵ်း ၶဝ်ႈလဝ်ႈၶဝ်ႈၶွၵ်ႈဝႃႈ ၸႃႉၸိူဝ်းၼႆႉ။ ပေႃးႁဝ်းတႆႈလႆႈလၢတ်ႈၼႄပၼ်ၼႆ ပၢႆးမၢၵ်ႈမီးၸီးပွႆးယေးႁဝ်း မၼ်းတေၵႂၢင်ႈယႂ်ႇၵၢၼ်ၵႂႃႇတၢင်းၼႃႈ။ ၵူၺ်းၼႃႇ ပေႃးၵေႃႉလႂ်ပွင်ႇၸႂ်လႃႈလီႁဵတ်းၵႂႃႇ မီးၶႃႈ ႁဵတ်းႁႅင်ႈလူင်းဢလၢင်းႁႅင်ႈၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ၵွပ်ႈပိူဝ်ႈဝႃႈ ဢမ်ႇလႆႈၽိတ်ႈမွၵ်ႇလၢတ်ႈ ၸဝ်ႈတီႈၸဝ်ႈတၢင်း ဝေႇၼေႇယသတ်ႉတဝႃႇ ပိူၼ်ႈဢမ်ႇလႆႈႁပ်ႉႁူႉ တေႇဝတႃႇ တီႈပိူၼ်ႈလူလွမ်လုမ်းလႃး ၵႅတ်ႇၶႄႁႄႉၵင်ႈပၼ်ႁဝ်း ပိူၼ်ႈဢမ်ႇလႆႈႁပ်ႉႁူႉဝႃႈ ဝူဝ်းၵႂၢႆးႁဝ်းၼမ်ၶိုၼ်ႈၼႄႇ သတ်းလဵင်ႉႁဝ်းၼမ်ၶိုၼ်ႈၼႄႇ ပိတ်ႉၸေးႁဝ်းၼမ်ၶိုၼ်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉလႆႈတေႃႉငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေး မွင်ၵေႃႉလႆႈတိုၵ်ႉလႆႈၵျၢပ်ႈလဵဝ်ပေႃးၸေးလႄႈ တိုၵ်ႉလႆႈမူးလဵဝ်ပေႃးၸေးလႄႈ လႆႈၵျၢပ်ႈၶႂၢႆးဢေႃႈ လႆႈသွင်ၵျၢပ်ႈဢေႃႈ ႁွမ်သိမ်းလႆႈ 20 ၵျၢပ်ႈဢေႃႈ ပေႃးၸေးလႄႈ ၸႃႉၸိူဝ်းၼႆႉ ဢၼ်ၼႆႉပိူၼ်ႈပွင်ႇၸႂ်လီၶႃႈ။ ၸိူဝ်းၸႃႉပိူၼ်ႈႁွမ်သိမ်းလႆႈပဵၼ်ႁူဝ် 10 ၵျၢပ်ႈမၼ်းယဝ်ႉ မွင်ၵေႃႉလႆႈ 20 ၵျၢပ်ႈ 30 ၵျၢပ်ႈ 40 ၵျၢပ်ႈ ပိူၼ်ႈႁွမ်သိမ်းဝႆႉၼႂ်းတိုၵ်းပိူၼ်ႈ ပတ်ႉလႂ်ပိူၼ်ႈၵေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပိူၼ်ႈလူလွမ်လုမ်းလႃး ငိုၼ်းၶမ်းပိတ်ႉၸေးႁဝ်းတႃႇသေႇ။ မၼ်းႁဵတ်းႁႂ်ႈ ထႅင်ႈ 2-3 လိူၼ် 3-4 လိူၼ် တႆးၵေႃႉမၼ်းမႃးထႅင်ႈဢဝ်ဢႃႈ ပီႈၼွင်ႉႁဝ်းၶႃႈ။ မၼ်းဢမ်ႇႁိူတ်ႇ မၼ်းဢမ်ႇႁႅင်ႈၼၼ်ႉၼႃႇ ႁူဝ်ၵေႃႈဢမ်ႇႁိူတ်ႇ ႁၢင်ၵေႃႈဢမ်ႇႁႅင်ႈ မီးယဝ်ႉၵေႃႈမီးထႅင်ႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၵၢၼ်ၽိတ်ႈမွၵ်ႇလၢတ်ႈၼႄပၼ် ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးတၢင်းၵျၢင်ႉၵမ်ၼပ်ႉယမ်တႄႉ ဝႃႇသၼႃႇဢမ်ႇထိုၵ်ႈ ၵုသူဝ်ႇဢမ်ႇထိုင် ပႅၵ်ႉသမ်ႉဝႃႈ ပိင်ႇၺႃႇၺၢၼ်ႇလီတၢၼ်ႇလႂ် ၶတ်းၸႂ်တၢၼ်ႇလႂ် ပိူၼ်ႈႁဵတ်းမႃးႁႃလႆႈၼေႃႈ။ ၵၢင်ၼႂ်ပိူၼ်ႈသိုဝ်ႉၶမ်းၶႃႈ ပီႈၼွင်ႉႁဝ်းၶႃႈ။ ဝၢႆးဝၼ်းမႃးၵေႃႈလႆႈၶၢႆၵေႃႈမီးၶႃႈ။ သိုဝ်ႉမိူဝ်ႈၼႆႉမိူဝ်ႈၽုၵ်ႈၵေႃႈလႆႈၶၢႆၶိုၼ်းၵေႃႈမီး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမွင်ၵေႃႉၼႆႉ သိုဝ်ႉၽိတ်းဝၼ်းၶႃႈ။ ႁွႆႈသၢႆၶွႆးသွႆးၵဵဝ်ႇၵႂႃႇတီႈၼၼ်ႈတီႈၼႆႈ ပိူၼ်ႈတိုတ်ႉဢဝ်ပႅတ်ႈ ၸၼ်ဢဝ်ပႅတ်ႈၵေႃႈမီး။ မွင်ၵေႃႉၺႃးပိူၼ်ႈတႅပ်းမိုဝ်းတႅပ်းၶေႃးၵေႃႈမီး။ ၼႆဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းလႄႈ မိူဝ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇဝႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးႁဝ်းၼၼ်ႉ မီးယဝ်ႉႁႂ်ႈမီးထႅင်ႈ ႁႂ်ႈပိူၼ်ႈထပ်ႈပိူၼ်ႈထႅင်ႈပၼ် ၸွင်ႇမၼ်းပဵၼ်ပုၼ်ႈၽွၼ်းလီဢမ်ႇလီၵေႃႈ တူၺ်းဢဝ်ၶႃႈ။ မွင်ၵေႃႉ ၸဵမ်မိူဝ်ႈမွင်ၵေႃႉၼႆႉ ပိူၼ်ႈၺႃးၵၼ်မႃး ၸဵမ်မိူဝ်ႈၵၢပ်ႈပၢၼ် ၶမ်းတိုၵ်ႉၵျၢပ်ႈႁူဝ်ႁဵင် ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ သွင်းပၢႆ သွင်သွင်းပၢႆ တီႈႁူပ်ႉထူပ်းၺႃးမႃး မိူဝ်ႈလဵဝ်ၵႃႈႁိုဝ်လႃႇ ၵျၢပ်ႈၼိုင်ႈၵေႃႈ သီႇသွင်းပၢႆ 40,000 ပၢႆယဝ်ႉ။ ဢမျၢတ်ႈမၼ်းလၢႆတူပ်းၵေႃႈ တွၵ်ႇဢဝ်ၵေႃႉလဵဝ် ပီႈၼွင်ႉႁဝ်းၶႃႈ။ မၼ်းၵဵဝ်ႇလူၺ်ႈလွင်ႈ ၵၢမ်ႇၵုသူဝ်ႇၶွင်ၽႂ်မၼ်း။ မွင်ၵေႃႉပိူၼ်ႈပဵၼ်ၽူႈမီးဝူတ်ႉၵၢမ်ႇၼႃ ယၢပ်ႇဢေႃႈ တီႈတေလႆႈၸၢမ်းငိုၼ်းၶမ်းပိတ်ႉၸေးၼမ်လိူင်ႇ ၵေႃႈယၢပ်ႇသေပိူၼ်ႈ တႃႇတီႈတေလႆႈၵူဝ်းၵႂၢႆး။ မွင်ၵေႃႉတိုၵ်ႉၵူဝ်းၵႂၢႆး ပတ်ႉသွင်ပတ်ႉ ၵေႃႈဢမ်ႇလႆႈႁဵတ်း ပေႃးၵဝ်ၵေႃႈ ပေႃးၵဝ်ၵေႃႈဢမ်ႇႁဵတ်းဢဝ်ၶဝ်။ မိူၼ်ၼင်ႇႁဝ်းတိုၵ်ႉတေၶိုၼ်ႈတူၼ်ႈမၢၵ်ႇဢုၼ်ၼႆႉ ပီႈၼွင်ႉႁဝ်းၶႃႈ ပေႃးၸမ်တေလႆႈႁူၺ်ႇယဝ်ႉ ႁႅင်းမၼ်းသဵင်ႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇတၼ်းလႆႈၵိၼ်လုၵ်ႈၵိၼ်ႁူၺ်ႇ ဢမ်ႇတၼ်းလႆႈၵိၼ်ၼမ်ႉၵိၼ်ၼိူဝ်ႉ ယၢင်ႇမဵဝ်းဢႃႈ မၼ်းပဵၼ်ၼင်ႇၼႆၶႃႈ။ တၢင်းၵျၢင်ႉၵမ်ၼပ်ႉယမ်ၶိူဝ်းတႆးႁဝ်းၵေႃႈ မိူၼ်ၼင်ႇၵၼ်ၶႃႈ။ ၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈဢမ်ႇႁဵတ်း ဢမ်ႇမီးတၢင်းမၵ်းမၼ်ႈမၼ်ႈၵိုမ်း တၢင်းယုမ်ႇယမ်ၼပ်ႉယမ် ဢမ်ႇမီးတၢင်းမၵ်းမၼ်ႈမၼ်ႈၵိုမ်း ယူႇၼႂ်းသဵၼ်ႈသၢႆမၢႆတၢင်း တီႈႁဝ်းတေသိုပ်ႇၵႂႃႇ ၼပ်ႉယမ်ၵႂႃႇ ၵမ်းၵေႃႈလႅၼ်ႈၸွမ်းဢၼ်ၼၼ်ႉ ၵမ်းၵေႃႈလႅၼ်ႈၸွမ်းဢၼ်ၼႆႉ မိူဝ်ႈလႂ်လႃႇ မၼ်းတေထိုင်လႆႈ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈမၵ်းမၼ်ႈမၼ်ႈၵိုမ်း ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလွႆသၵဵတ်း ၸိူဝ်းၸႃႉယူႇတၢင်းလင်ဝတ်ႉပႃႇပဝ်ႈ ၸိူဝ်ႉၸႃႉပီႈၼွင်ႉႁဝ်းၶႃႈ ယူႇတၢင်းမႄႈၸူဝ်ႉ သၼ်သၢႆး၊ ၸိူဝ်ႉၸႃႉယူႇတၢင်းႁၢင်လူင်၊ ပီႈၼွင်ႉမႄႈႁွင်ႇသွၼ်၊ ပီႈၼွင်ႉမိူင်းၽၢင်၊ ပီႈၼွင်ႉမႄႈသၢႆ၊ ပီႈၼွင်ႉၵဵင်းႁၢႆး ပွင်ႇၸႂ်လီၶႃႈ။ ၸိူဝ်ႉၸႃႉၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉလႆႈၸူၵ်ႈလႆႈလၢပ်ႈတႃႇသေႇ၊ မၢင်ၵေႃႉၸူၵ်ႈလၢပ်ႈဢမ်ႇလႆႈ ၵွပ်ႈပိူဝ်ႈဝႃႇသၼႃႇဢမ်ႇထုၵ်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ပိူၼ်ႈလႆႈလွင်ႈၵႃႉလွင်ႈၶၢႆၶႃႈ။ မၢင်ၵေႃႉဢမ်ႇၸႂ်ႈလွင်ႈၵႃႉလွင်ႈၶၢႆ၊ မၢင်ၵေႃႉလႆႈလွင်ႈၽုၵ်ႇလွင်ႈသွမ်ႈၶႃႈ။ ၸွင်ႇႁၼ်ၶႃႈ မၢင်တီႈမၢင်တၢင်း ၸိူဝ်းမီးၼပ်ႉယမ်ၵူဝ်းၵႂၢႆႇ ၽုၵ်ႇသွမ်ႈႁႅင်း လူင်းဢလၢင်းႁႅင်း ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇမီးတၢင်းမၵ်းမၼ်ႈမၼ်ႈၵိုမ်း ၼႂ်းသဵၼ်ႈသၢႆမၢႆတၢင်း တီႈတေၵျၢင်ႉလီၵမ်လီၵႂႃႇ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸႃႉမၵ်းမၼ်ႈမၼ်ႈၵိုမ်းၵေႃႈ တူၺ်းဢဝ်ၶႃႈ။ မၢင်ၵေႃႉၵေႃႈမီး 30 ၵျၢပ်ႈ 40 ၵျၢပ်ႈ။ ၵူၼ်းႁဝ်းဢၼ်ဝႃႈၼၼ်ႉ ပေႃးမီးငိုၼ်းမီးၶမ်း ပိူၼ်ႈၵေႃႈမႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉၶႃႈ။ ဢၼ်ၼၼ်ႉၼွင်ႉၵဝ်လူး၊ ဢၼ်ၼၼ်ႉပီႈၼၢင်းၵဝ်လူး၊ ပီႈဢၢႆႈၵဝ်လူး၊ ၼၼ်ႉယႃႇတိၵႃႇဢိူဝ်ႈ၊ လုၵ်ႈပေႃႈလုင်းႁဝ်းဢိူဝ်ႈ၊ မႄႈပႃႈႁဝ်းဢိူဝ်ႈ။ ၸၢမ်းမီးငိုၼ်းမီးၶမ်းမႃးလႄႈ တွႆႇသၢႆမၢႆၽူင်းႁႃပိူၼ်ႈ ပိူၼ်ႈၵေႃႈဢမ်ႇၶႂ်ႈႁပ်ႉ ဢမ်ႇလူဝ်ႇဝႃႈတႃႇတီႈတေယၵ်ႉတူၺ်းပိူၼ်ႈ။ ႁဝ်းလဵပ်ႈၵႂႃႇတၢင်းၼႃႈဝၢင်းႁိူၼ်းပိူၼ်ႈ ပိူၼ်ႈတမ်းႁွင်ႉၵိၼ်ၶဝ်ႈထႅင်ႈၵွၼ်ႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မီးငိုၼ်းမီးၶမ်း ၸင်ႇၵွႆႈမီးပီႈမီးၼွင်ႉ။ ပေႃးဢမ်ႇမီးငိုၼ်းမီးၶမ်း ပီႈၼွင်ႉမၼ်းၽၢၼ်ၼႃႇ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်း ယွၼ်းသေႃႉသူၼ်းတိုၵ်းသူၼ်းၸႂ်ပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးတၢင်းၶတ်းၸႂ် တၢင်းၵျၢမ်ႇမႃႇၶတ်းၸႂ်ႁဝ်း ႁႂ်ႈမၼ်းပဵၼ်တၢင်းႁိူင်းပိူင်းသႂ်သေလႄႈ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမၼ်းမူတ်းမၼ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈႁပ်ႉမႃး ႁႂ်ႈႁဝ်းမႃးပဵၼ်တၢင်းၵျိူဝ်းၸႃးႁဝ်းဝႃႈ ၽူဝ်ဢမ်ႇလႆႈပေႉၵိၼ်မေး မေးဢမ်ႇလႆႈပေႉၵိၼ်ၽူဝ်။ ပေႃႈမႄႈလုၵ်ႈ မေႃႁၵ်ႉၵၼ်ပႅင်းၵၼ် ယူႇၸွမ်းၵၼ်ၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇတႄႉ တင်ႈပဵၼ်ၼႃႈႁိူၼ်းတႃယေးသေလႄႈ ႁႂ်ႈပဵၼ်ၶိူဝ်းႁိူၼ်းၶိူဝ်းယေး တီႈမီးပိတ်ႉၸေးၼမ်လိူင်ႇၵႂႃႇၼႃႈ ငိုၼ်းၶမ်းပိတ်ႉၸေး တီႈႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်း ဢမ်ႇၵႂႃႇလႆႈဢထၢင်ႇယႂ်ႇၸွမ်းပိူၼ်ႈ ၶႂ်ႈပဵၼ်သထေးၸူဝ်ႈၽႃႉမႅပ်ႈ ၸႃႉၸိူဝ်းၼႆႉ ဢမ်ႇၶႂ်ႈပဵၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈ ယိပ်းယိုၼ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး သၢႆသဵၼ်ႈတၢင်း တီႈၵျၢင်ႉလီၵမ်လီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၸိူဝ်းၸႃႉ ၵၢမ်ႇႁၢႆႉ ၵေႃႈဢမ်ႇပႆႇလႆႈၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇ ပၢၼ်ပဵၼ်ၵူၼ်း မၼ်းဢမ်ႇမိူၼ်ၵၼ်။ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈၽႃၽႄ ၵေႃႈဢမ်ႇမိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတႆး သူးတွင်းတိူင်ႇမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ သူးတွင်းတိူင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်ဢမ်ႇပေႃး မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇထႅင်ႈၶႃႈဢေႃႈ။ ၸိူဝ်းၸႃႉႁဝ်းပဵၼ်ၽူႈဢုပ်ႉပိူင်ႇၼေႃႈ ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်းဝႃႈ ၼႃႈၵၢၼ်ဝႃႈ ၼႃႈဝၢၼ်ႈဝႃႈ ၼႃႈမိူင်းဝႃႈ ၼင်ႇႁိုဝ်ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်းၼၼ်ႉ ႁဝ်းတေမီးမၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇတီႈလီ တေပႃးဢဝ်တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈၶိူဝ်းႁဝ်း ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ၼႂ်းဝၢၼ်ႈၼႂ်းမိူင်း ဢမ်ႇမေႃးဢမ်ႇမေး ဢမ်ႇမၢပ်ႇဢမ်ႇမႂ် ဢမ်ႇပေႉၵိၼ်ၽႂ်လႂ် ၸွႆႈၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၵႂႃႇ ပဵၼ်ပုၼ်ႈၽွၼ်းလီ သူးတွင်းတိူင်ႇမိူဝ်ႈၼႆႉၶႃႈ။ ပၢႆဢမ်ႇပေႃးတီႈၸႃႉ ၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈ လႆႈလီၼႃႇၶႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃး ၵျိူဝ်းၸႃး သိုဝ်ႉသတ်းလဵင်ႉ သိုဝ်ႉသႅင်သိုဝ်ႉၶမ်း တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၶႅမ်ႉၼႃႇ လွင်ႈသတ်းၵေႃႈငိူင်ႉဝႄႈ မႃမဵဝ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉ သိုဝ်ႉလူတ်ႉလႃးၵႃးၶီႇၵၼ် မိူဝ်ႈၼႆႉတေၸႃႉသိုဝ်ႉ မိူဝ်ႈၼႆႉတေၸႃႉဢဝ်မႃးၸႂ်ႉ တေၸႃႉဢဝ်ၶဝ်ႈႁိူၼ်းၶဝ်ႈယေး ၶႅမ်ႉလီၼႃႇၼေႃႈ။ ပၢင်ဢဝ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵူဝ်းၵၢႆႇဝႆႉၼႂ်းလူတ်ႉလႃးၵႃးၶီႇပႃး ပၢင်ဢဝ် လပ်းၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယဝ်ႉၵေႃႈ မဵတ်ႉပုင်ႁၢင်ၶႅပ်းႁၢင် ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ဝႆႉၵူဝ်းၵၢႆႇၼႂ်းလူတ်ႉလႃးၵႃးၶီႇပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီ တေႃႇၽူႈတီႈလႆႈယူႇၼႂ်းလူၵ်ႈၶွင်လေႃးၵီႇယႃႉ ဢၼ်လႂ်လီ ဢၼ်လႂ်ၵျႃႉ တႃႇႁဝ်းတေႁဵတ်းမႃးႁႃလႆႈ မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇ ႁဝ်းတေၶုၵ်းၶူၼ်ႉဝူၼ်ႉ မေႃႁဵတ်းယူႇၵႂႃႇၵိၼ်ၵႂႃႇ ၼႂ်းၵၢပ်ႈၼႂ်းပၢၼ် ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ် မၼ်းလႅၵ်ႈလၢႆႈၽႂ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ မၼ်းဢမ်ႇၸႂ်ႈမိူၼ်ၵၢပ်ႈပၢၼ် 30 40 15 ပီပူၼ်ႉမႃး ၸႃႉၸိူဝ်းၼၼ်ႉ မၼ်းလႅၵ်ႈလၢႆႈထိူင်း ၵူၺ်းၼႃႇ မိူဝ်ႈလဵဝ် လႅၵ်ႈလၢႆႈ ၵူႈလိူၼ် ၵူႈဝူင်ႈ ၵူႈဝၼ်း ၵူႈၶိင်ႇၼႃႇလီႇၵွင်ႈ မွင်ႈယၢမ်းၵေႃႈမီး။ ပေႃးၸိူင်ႉၼင်ႇၼၼ် ယွၼ်းပၼ်ႁႅင်းၸႂ် တေႃႇလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇပူႇၸေႃႇၵၼ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း လႆႈတီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၶုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပုၵ်ႈၸေႃႇၵူဝ်းၵႂႆႇလႆႈ တီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးပုၵ်ႈၸေႃႇတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းႁွတ်ႈ တၢင်းလွႆတဝ်ႈ တေၵႂႃႇတီႈႁွတ်ႈၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼေႃႈ မႄႈၼႃးၸွၼ်း ၸႃႉၸိူဝ်းၼႆႉၼေႃႈ ပဵၼ်မႄႈမႃးလႆး ၵၼ်တေႃႇတေႃႇၶႃႈ။ ပီႈၼွင်ႉတၢင်းမႄႈၸႅမ်ႇၼေႃႈ မႄႈလႃးၼွႆႉ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ တၢင်းမႄႈၸႅမ်ႇၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႉၸုင်ႇယဝ်ႉၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄႇ။ ပေႃးႁဝ်းၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် သဵၼ်ႈတၢင်းမႄႈတႅင်ၵဵင်းလၢဝ် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉၵႂႃႇတိၵ်းတိၵ်းၶႃႈ ပူၼ်ႉၵၢတ်ႇၵႂႃႇ ၶၢမ်ႈမႄႈၼမ်ႉပိง တီႈပဵၼ်ၶူဝ်ၵျေႃႇလႄႇၵႂႃႇ။ ပေႃးၶၢမ်ႈၶူဝ်ၵျေႃႇလႄႇၵႂႃႇယဝ်ႉၼႆၵေႃႈ လွႆးလွႆးၼေႃႈ ၵမ်းၼၼ်ႉၼေႃႈ တေၺႃးတၢင်းၽႄသေလႄႈ မီးၾႆးလႅင်ၽႅပ်ႉမႅပ်ႉၼၼ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ၶႃႈ။ တေယူႇၽၢႆႇၶႂႃမိုဝ်းႁဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉၼေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ဝၼ်းဢၢင်ႇၵႃႇထႅင်ႈ မီးဝၼ်းတီႈ 26 ယဝ်ႉၵေႃႈ ဝၼ်းဢၢင်ႇၵႃႇတီႈ 28 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 1 ၼႂ်းတႄႇငဝ်ႈ ၶဝ်ႈၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ လူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉ ၵျႃႇသပတေး ဝၼ်းၽတ်းတီႈ 30 ၵေႃႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ ဢမ်ႇလီလဵင်ႉၸဝ်ႈတီႈ ၵွပ်ႈပိူဝ်ႈဝႃႈပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 6 လွင်ႈ 8 ၶမ်ႈၼေႃႈ ဝၼ်းသိၼ်ဝၼ်းၽြႃး ပိူၼ်ႈလဵၵ်ႉၵၼ်လဵင်ႉၸဝ်ႈတီႈ ၵူၺ်းၼႃႇ လူင်းၼႃႈၵၢၼ်မႂ်ႇ ဢွၵ်ႇတႃႈပႆတၢင်းၵႆ ၸႃႉၸိူဝ်းၼႆႉတႄႉ လႆႈယူႇၶႃႈ ပေႃးပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ၵမ်းတေသပ်းလႅင်းၼႄပၼ်ၶႃႈ ၼႂ်းလိူၼ်လွင်ႈ တေသိုဝ်ႉလႆႈဝၼ်းလႂ်လၢႆလၢႆၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸူမ်းၸွမ်းပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းငၢႆး ၼွင်ႉၸၢႆးတီႈယူႇတၢင်းမိူင်းပၢဝ်ႉ ယႂ်ႇယႂ်ႇၼမ်ၼမ်ၶႃႈ။ ႁဝ်းၶႃႈတႄႉ ပုၵ်ႈၸေႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႇ တႆးၵေႃႉႁဝ်းၶႃႈ ႁဝ်းၶႃႈလၢတ်ႈၼႄပၼ်ယဝ်ႉ မၼ်းဢမ်ႇယုမ်ႇၶႃႈ။ ႁဵတ်းၵႂႃႇႁဵတ်းမႃး မိူဝ်ႈလဵဝ်သုမ်းမူတ်းယဝ်ႉဢႃႈ ပေႃႈၸေးလေး ၼႃႈႁိူၼ်းၵေႃႈသုမ်း ၼႃႈၵၢၼ်ၵေႃႈသုမ်း မိူဝ်ႈလဵဝ်ၵေႃႈယူႇၵေႃႉလဵဝ် ပဵၼ်ဢၼ်ဢေးလူၼႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းၵဵဝ်ႇလူၺ်ႈၵၢမ်ႇၸတႃႇ ဝႃႇသၼႃႇ ၵုသူဝ်ႇၽွၼ်းလီ ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပၢၼ်ပဵၼ်ၵူၼ်း မိူဝ်ႈတိုၵ်ႉၵႂႃႇလႆႈပႆလႆႈယူႇ မီးဢဵၼ်မီးႁႅင်းယူႇ ပိူၼ်ႈႁႂ်ႈႁဵတ်းဢမ်ႇႁဵတ်း ယူႇလၢႆၵိၼ်လူင်ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈမီးမေး ၶႂ်ႈမီးမေးမိူၼ်ၼင်ႇပိူၼ်ႈ၊ ပိူၼ်ႈမီးၽူဝ် ၶႂ်ႈမီးၽူဝ်မိူၼ်ၼင်ႇပိူၼ်ႈ၊ ပိူၼ်ႈမီးႁိူၼ်းမီးယေး မီးလူတ်ႉလႃးၵႃးၶီႇ ပိူၼ်ႈမီးသႅင်မီးၶမ်း ၶႂ်ႈမီးမိူၼ်ၼင်ႇပိူၼ်ႈ။ ၵူၺ်းၼႃႇဝႃႈ တၢင်းၵျၢမ်ႇမႃႇၶတ်းၸႂ် ဢမ်ႇမီးႁေပွၵ်ႈ မိူဝ်ႈလႂ်မၼ်းတေလႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢမ်ႇမႃႇၶတ်းၸႂ် ပၢၼ်ပဵၼ်ၵူၼ်း ႁႂ်ႈတႄႉၶုၵူၼ်းဝူၼ်ႉ ၸဵမ်မိူဝ်ႈႁဝ်းတိုၵ်ႉၵေႃႉလဵၵ်ႉ မီးပိင်ႇၺႃႇၺၢၼ်ႇ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽႂ်လႂ်ဝူၼ်ႉ ၵေႃႉၼၼ်ႉၵေႃႈလႆႈ၊ ၽႂ်လႂ်ၶႆႈ ၵေႃႉၼၼ်ႉၵေႃႈၺႃး၊ ၽႂ်လႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈ တၵ်းတေလႆႈဢွင်ႇၶႃႈ။ သႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ထွင်ႇပၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈယဝ်ႉ။ ပေႃးႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းသေလႄႈ လႄႈလႂ်ပၢတ်ႈလႂ်ၵေႃႈ ၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႂႆႇတႆႈ ဢမျၢတ်ႈၼမ်ႉတွၼ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မိူဝ်ႈလဵဝ် ပိူၼ်ႈၵႂႃႇပုၵ်ႈၸေႃႇၵၼ် ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇၵၼ် တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ ၸပ်းတၢင်းလူင်ၼႆႉဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၼေႃႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင်လၵ်းတႅင်ႇၶႃႈ ၵႂႃႇပူႇၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းႁႅင်ၼေႃႈ ၵမ်းဝၼ်းတၢင်းပိူၼ်ႈသႄႉႁဝ်းၼႄႁဝ်း ပေႃႈၸေးလေး ႁဝ်းသွင်ၵေႃႉၽူဝ်မေးတႄႉ မီးတၢင်းသတ်ႉထႃႇ ႁဝ်းႁၵ်ႉၵၼ်ပႅင်းၵၼ်ၶႃႈ တုၵ်ႉၶႁူမ်ႈၶီ မီးႁူမ်ၸၢမ်ႇၶႃႈ။ မိူဝ်ႈလဵဝ်ၵေႃႈ မီးလုၵ်ႈသွင်ၵေႃႉ ယိင်းၵေႃႉၸၢႆးၵေႃႉၶႃႈ။ ၼၼ်ႉၼေႃႈ ၸွင်ႇႁၼ်ၶႃႈၼႄႇ ပီႈၼွင်ႉႁဝ်းၶႃႈၼေႃႈ မိူဝ်ႈဢွၼ်တၢင်း မိူဝ်ႈပိူၼ်ႈပႆႇလႆႈၵူဝ်းၵွႆႇတႆႈ တုၵ်ႉၶထူၼ်ႈ ပေႃႈၸေးလေး တႃႇတေၵိၼ်ၼိုင်ႈ တႃႇၶႆႇႁူၺ်ႇလဵဝ် တင်းလႆႈၸိူဝ်းၵိၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ ပိူၼ်ႈလႆႈသႄႉလႆႈၼႄ မိူဝ်ႈလဵဝ်ၵေႃႈ ဢမ်ႇပဵၼ်ႁိူၼ်းပဵၼ်ယေးၶႃႈ ပဵၼ်ဢၼ်တႅၵ်ႇယၢႆႈယုင်ႈယၢႆႈၵၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ သြႃႇသမႃး ႁဵတ်းႁင်းၶဝ်ၼႄႇ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်း ပေႃးလႆႈၽိတ်းပိူင်ႈႁိူင်းၵိူင်းၼႂ်း ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ၵၢင်ၸႂ် မီးၸႂ်တႃႇတီႈတေသႄႉတေၼႄ တေယႃႉတေၵဝ်း ႁႂ်ႈပိူၼ်ႈလႆႈလူႉလႆႈသုမ်း ၼၼ်ႉၼႃႇ တူဝ်ႁဝ်းၼၼ်ႉၼႃႇ ႁဵတ်းႁၢင်ႈတူဝ်ႁဝ်းၶိုၼ်း၊ တၢင်းဝူၼ်ႉပိင်ႇၺႃႇၺၢၼ်ႇၼၼ်ႉၼႃႇ ႁဵတ်းႁၢင်ႈတူဝ်ႁဝ်းၶိုၼ်း။ ၼၼ်ႉ ပုတ်ႉထၵေႃးတမၽြႃး ထိုင်လႆႈ ႁႂ်ႈႁဝ်းၶႃႈယူႇသဵၼ်ႈသၢႆၵၢင်ၼၼ်ႉ ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ပဵၼ်တၢင်းလီတၢင်းမျၢတ်ႈ ပေႃးႁဝ်းဢမ်ႇႁိူင်းၵိူင်းၼႂ်း ၶေႃႈပိၺ်ႇၸသီႇလႁႃႈပႃး မၼ်းပဵၼ်ပုၼ်ႈၽွၼ်းလီတေႃႇပၢၼ်ပဵၼ်ၵူၼ်းလူးၼေႃႈ။ ဢၼ်ၼၼ်ႉ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈၼေႃႈ၊ မၼ်းယူႇတီႈၵၢမ်ႇၵုသူဝ်ႇၶွင်ၽႂ်မၼ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၼႆႉ ပိူၼ်ႈပွင်ႇၸႂ်လီၼေႃႈ။ မိူဝ်ႈလဵဝ် ပိူၼ်ႈၵႂႃႇပူႇၸေႃႇၵၼ်တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆၽူင်းမိုဝ်းထိုဝ် ပီႇၸေႇၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ ပူႇၸေႃႇလႆႈတီႈၼၼ်ႈဢေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်လႆႈၶႃႈဢေႃႈၼေႃႈ။ ယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႈၼိုင်ႈၶႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ်ၼမ်ႉၵႂၢမ်းၶွင်ၼၢင်းယွတ်ႈမိူင်းၶႃႈ တီႈႁွင်ႉၵူပ်ႉၵူႈၵၼ်တင်း တၢင်းၸၢႆးသိူဝ်ၼုမ်ႇၶဝ် ပီႈၼွင်ႉႁဝ်းၶႃႈၼေႃႈ။ ၼွင်ႉပႂ်ႉယူႇၼႃႈ ၽႂ်လႂ်လႆႈပဵၼ်ၼေႃႈ ၽႂ်လႂ်လႆႈ ၵေႃႉတီႈပဵၼ်ၸူႉႁၵ်ႉၼႄႇ ၵေႃႉတီႈပဵၼ်မေးၼၢင်း ဢဝ်မႃးပဵၼ်မေးၶွင်လုၵ်ႈၼႄႇ မီးတၢင်းပၢႆးဝူၼ်ႉယိူၼ်ႉၵၼ်ၼင်ႇၼႆ ဢလူဝ်ႇလူဝ်ႇ ပဵၼ်ၼင်ႇႁိုဝ် ထွမ်ႇၸွမ်းၵၼ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ယူႇယႃႇၵႃႇပီႈတႆး ဝၼ်းၶိုၼ်းၼၢင်းတိူဝ်းလႆႈမႆႈၸႂ် ၽႂ်လႆႈဢဝ်ပီႈႁဝ်းမႃး ၶေႃႈၵႂၢမ်းတီႈဝႃႈ တီႈႁၵ်ႉၼၢင်းသုတ်းပၢင်။ တႄႉတႄႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွမ်းၶွပ်ႈၶုၼ် မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ တီႈလႆႈသျႄးပၼ်သေလႄႈ လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႇၸေးဢယေးယႃႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းၼႃႈႁိူၼ်းတႃယေး ၵိုၵ်းလူၺ်ႈၸွမ်းပီႇၸေး လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၶွင်ပီႈၼွင်ႉတႆးႁဝ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈၼေႃႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ တီႈယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ပူႇၸေႃႇၵူဝ်းၵႂႆႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ပီႈၼွင်ႉတၢင်းမႄႈၸၼ်ၼေႃႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆးၼေႃႈ ၸူမ်းၸွမ်းပေႃႈလဵင်ႉယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈဢမ်ႇပႆႇလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး မိူဝ်ႈဢမ်ႇပႆႇလႆႈၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးၵူဝ်းၵႂႆႇတႆႈ ဢလူဝ်းလူဝ်း ၽူဝ်လႄႈမေး မေးလႄႈၽူဝ် မဝ်းမေးၵၼ်ယူႇတႃႇသေႇ ပေႃႈၸေးလေး။ မေးႁဝ်းၵေႃႈၼႆႉ လပ်းတႃၵႅပ်ႉလဵဝ် ပေႃးဢမ်ႇလႆႈဢႃႈ ပေႃႈၸေးလေး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဢမ်ႇမေႃၶိုင်ပွင် ဢမ်ႇမေႃယူႇလူၺ်ႈၵၼ်ၼႆလႄႈ လုၵ်ႈၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ် ၵိုင်ႉၵၢင်ႉဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်းၼႆလႄႈ ဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇမီးတၢင်းႁတ်းႁၢၼ် ဢမ်ႇမီးတၢင်းယိူၼ်ႉၵၼ်တေႃႇၵၼ် ႁဵတ်းႁႂ်ႈဢမ်ႇမေႃၶိုင်ပွင်ၼႃႈႁိူၼ်း။ ပေႃးၸိူင်ႉၼင်ႇၼၼ် ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ ပူႇႁဝ်းၼၢႆးႁဝ်း သြႃႇသမႃးၵေႃႈယဝ်ႉ ဢေႃးဝႃႇတ ပုတ်ႉထ ၵေႃးတမ ၽြႃးၵေႃႈယဝ်ႉ ပေႃးႁဝ်းၵႆႉထွမ်ႇ ၵႆႉယိၼ်း ၵႆႉလူ ၵႆႉတူၺ်း ၵႆႉၽတ်း ၵႆႉႁေႃး မိူၼ်ၼင်ႇလႆႈသေတြေႃး ႁွင်ႉၵႂၢမ်းဝၢၵ်ႇလဵၼ်ႈၵၼ်ၼႆလူး ယုမ်ႉယုမ်ႉယၢႆယၢႆ ၽူဝ်လႄႈမေး မေးလႄႈၽူဝ် ဢမ်ႇလႆႈမေႃးမေးၵၼ် ဢမ်ႇလႆႈပေႉၵိၼ်ၵၼ် ဢမ်ႇလႆႈသိူင်ႇၵိၼ်သိမ်းၵိၼ်တေႃႇၵၼ်လူး။ မိူၼ်ၼင်ႇမၢင်ၵေႃႉ ဢဝ်လုၵ်ႈယိင်းပိူၼ်ႈမႃး ဢဝ်မႃးတုၵ်ႉၶ တုၵ်ႉယၢပ်ႇ တုၵ်ႉၵိၼ်း မႃးပေႉၵိၼ်လုၵ်ႈယိင်းပိူၼ်ႈ။ မၢင်ၵေႃႉၵေႃႈ လႆႈၽူဝ်တီႈဢမ်ႇလီ ၵိၼ်သုရႃႇပီႇယႃႇ ၼမ်ႉမဝ်း ၵူႈၶမ်ႈၵူႈၼႂ် ၵၢၼ်ငၢၼ်းဢမ်ႇႁဵတ်းသေပွၵ်ႈ မႃးတုၵ်ႉမႃးယွၼ်း မႃးပေႉၵိၼ်လုၵ်ႈၵိၼ်မေး ၼင်ႇၼၼ်မၼ်းၵေႃႈမီးလူး ပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈ ၵူၼ်းၸၢႆးၼေႃႈ ၵေႃႈမိူၼ်ၼင်ႇဝႃႈ ၶီႈထီႈၼႃႇ ပေႃးဢမ်ႇပၼ်လုၵ်ႈလၢင်းလုၵ်ႈလၢၼ် လႆႈၵိၼ်လႆႈၼုင်ႈလႆႈဝႆ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႂၢမ်းပူႇႁဝ်းၼၢႆးႁဝ်းၼႃႇ ပိူၼ်ႈပဵၼ်ၶေႃႈဢေႃးဝႃႇတ ပိူၼ်ႈဝႆႉဝႃႈ ၸဝ်ႈပႅၵ်ႇၼၼ်ႉတႆႈတႃ ၸဝ်ႈပႃၼၼ်ႉၵိၼ်ၶီႈ ၼင်ႇၼႆလူး ပီႈၼွင်ႉႁဝ်းၶႃႈ။ မၢင်ၵေႃႉၶီႈထီႈၼႃႇ ပီႈၼွင်ႉႁဝ်းၶႃႈ ၼၼ်ႉၼႃႇ ပိူၼ်ႈထိုင်လႆႈတႅမ်ႈဝႆႉ ပဵၼ်ၵႂၢမ်းပူႇႁဝ်းၼၢႆးႁဝ်း ၸဝ်ႈပႅၵ်ႇၼၼ်ႉပိူၼ်ႈတႆႈတႃ ၸဝ်ႈပႃၼၼ်ႉပိူၼ်ႈၵိၼ်ၶီႈလူး။ ဢၼ်လီလီပၼ်ပိူၼ်ႈမူတ်းဢႃႈ ၶၢႆမူတ်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးထႅင်ႈၶေႃႈၼိုင်ႈၵေႃႈ ပိူၼ်ႈဝႃႈ ၸဝ်ႈၵုပ်းၼၼ်ႉပိူၼ်ႈတိုဝ်းတွင် ၸဝ်ႈၵွင်ၼၼ်ႉပိူၼ်ႈႁႆႇမူၵ်ႇၶႃႈ။ ၵွင်လီလီႁဵတ်းၶၢႆပၼ်ပိူၼ်ႈသဵင်ႈၶႃႈ တႃႇတီႈတူဝ်ၵဝ်ႇတေႁႆႇမူၼ်ႈႁႆႇပျေႃႇ ဢဝ်မူၵ်ႇမႃးႁႆႇလဵၼ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၼႆႉပဵၼ်ၶေႃႈဢေႃးဝႃႇတ ၵႂၢမ်းလီၵႂၢမ်းၵျႃႉ ပူႇႁဝ်းၼၢႆးႁဝ်းလူးၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၵဵင်းႁၢႆးဢေႃႈ ပႃႇၵေႃႉလမ် ပႃႇၵေႃႉတႆးယႂ်ႇ ပူႇၸေႃႇၵူဝ်းၵႂႆႇလႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼႃႇ လဵၼ်ႇႁႃႈၸၵ်းသၢၼ် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ပီႈၼွင်ႉႁဝ်းၶႃႈၼေႃႈ။ သဵၼ်ႈတၢင်းၵိဝ်ႈသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈတီႈ သႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုမ်ႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တီႈဝၢၼ်ႈမွၵ်ႇၸမ်ပေႇ။ ဢမ်ႇၼၼ် ပေႃးၵႂႃႇၸမ်ၸပ်းတၢင်းလူင်ၵေႃႈ တၢင်းႁူၺ်ႈၽႃၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း တူဝ်ႁဝ်း ၽူဝ်ႁဝ်း လုၵ်ႈလၢင်းႁဝ်း ၵေႃႉတႆး ၵေႃႉတႆးသေ မိၵ်ႈသူၺ်ႇ ပီႈၼွင်ႉဢူၺ်း ၵေႃႉတႆးသေလီ ၶဝ်တေသိုဝ်ႉလူတ်ႉလႃးၵႃးၶီႇ တီႈႁဵတ်းႁိူၼ်းႁဵတ်းယေး တေသိုဝ်ႉထူင်ပႅၵ်ႉ တိုၵ်ႉပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ။ ၵူၺ်းၼႃႇ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇ ၶိုၼ်ႈယႂ်ႇမၢၵ်ႈမီး ႁိူင်းပိူင်းသႂ်ၵႂႃႇၼႃႈ လႄႇၵၼ်သုင်သွင်ႇၸႃႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်သွင်ႇၸႃႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်သွင်ႇၸႃႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ။ ၼႆႉ ၵျႃႇသပတေး ဝၼ်းၽတ်း ၵူၼ်းၵျႃႇသပတေး ဝၼ်းၽတ်း လႄႇၵၼ်ၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ဢလူဝ်း မိူဝ်ႈဝႃးၼႆႉ ပုၵ်ႈၸေႃႇၵူဝ်းၵႂႆႇတႆႈ ၵႄႈၼပ်ႉႁၢၼ်ႉၸႂ်လီၼႃႇ။ ဢူဝ်း ပေႃႈထဝ်ႈမႄႈထဝ်ႈႁဝ်း မႃးယူႇၸွမ်း မိူဝ်ႈၼႆႉ ၵိၼ်ၶဝ်ႈဝၢၼ် ၼွၼ်းၵေႃႈလပ်းလီၶႃႈ။ မိူဝ်ႈပႆႇလႆႈတႆႈတိုၵ်းၶဝ်ႈမႃးမႂ်ႇမႂ်ႇၼႆႉ ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းႁိူၼ်းယူႇတႃႇသေႇ။ မိူဝ်ႈလႂ်လႆႈထွမ်ႇလႆႈယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵူၼ်းထဝ်ႈမၼ်းယုမ်ႉယုမ်ႉယႃႉယႃႉ ပေႃးၸေးလေးၼၼ်ႉယဝ်ႉ။ ၵျေႃႇတၢင်းတူဝ် ၵျေႃႇတၢင်းၸႂ် ဢဝ်ၸႃႇဢႃႇႁႃႇရ တၢင်းႁူတၢင်းသူပ်း မၼ်းမီးလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁူႁဝ်းလႆႈထွမ်ႇလႆႈယိၼ်းတီႈလီလီ ဢႃႇႁႃႇရတၢင်းတႃ လႆႈတူၺ်းတၢင်းႁၢင်ႈလီ မၼ်းၵေႃႈတေႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၶႃႈ။ ပီႈၼွင်ႉဝဵင်းလမ်းပၢင်းၼႆႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႈၸေႃႇလႆႈတီႈ ၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ပဵၼ်လိူၼ် 6 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႂ်ႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႂ်ႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ ဝႃႈပေႃးပဵၼ်လိူၼ် 6 ဢမ်ႇဝႃႈ 6 မႂ်ႇ 6 လွင်ႈၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူး တၢင်းၵၢင်ဝၼ်းၵၢင်ၶိုၼ်း ယႃႇႁူႉလႄႈ သွၵ်ႉၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းၺႃး ဝၼ်းပုတ်ႉလႄႈသုၵ်း သုၵ်းလႄႈပုတ်ႉ ပွၵ်ႈတေႃႇႁူးလႄႈ သွၵ်ႉၵျႃႇ ၼၼ်ႉယဝ်ႉ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ တၢင်းယူႇၵႂႃႇၵိၼ်ၵႂႃႇ လွင်ႈၼႃႈၵၢၼ်ႁဝ်း သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တေၸႃႉႁဵတ်းႁႅၵ်ႈ ပၢတ်ႈဢွၼ်တၢင်းၼၼ်ႉ မိူဝ်ႈၽုၵ်ႈလီငိူင်ႉဝႄႈၵၼ်ဢေႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ မႃးသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇ တီႈၵိၼ် တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၼႃႈၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ပၢႆပေႃးပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈပဵၼ် 2 ၶမ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ဢွၵ်ႇ ၶမ်ႈဢမ်ႇပေႉလုၵ်ႈဝၼ်း ပႅၵ်ႉသမ်ႉဝႃႈပဵၼ်ဝၼ်းၵဝ်ႈၵွင်ၵေႃႈယဝ်ႉၼေႃႈ။ ၸိူဝ်းၸႃႉတေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႂ်ႈဢဝ်ၸူၵ်ႈဢဝ်လၢပ်ႈ မႃးဝႆႉတႂ်ႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ ၸႃႉၸိူဝ်းၼႆႉ မိူဝ်ႈၽုၵ်ႈပုၵ်ႉၸေႃႇမႃးဝႆႉယဝ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႂ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 ဝၼ်းၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1 တေငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ တႃႇၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉၵေႃႈ မီးဝၼ်းတီႈ 26 ယဝ်ႉၵေႃႈ ဝၼ်းတီႈ 30 ဝၼ်းတီႈ 1 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵၢၼ်ၶၢႆႉသုတ်ႉႁႃၵၼ်ၼႆႉ ငိူင်ႉဝႄႈၼေႃႈ။ ဝၼ်းလႂ်တီႈပဵၼ်ဝၼ်းၽီၵိၼ်ၵူၼ်းၼႆႉ ဝၼ်းပႅတ်ႈၼႆႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးၵၼ်သေလႄႈ ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇၼၼ်ႉ ၶႅၼ်းတေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ၵုသူဝ်ႇၽွၼ်းလီ ငိုၼ်းၶမ်းပိတ်ႉၸေး ၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႇ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သီႇထိၼ်ႇၵေႃႈ